ႁႂ်ႈလႆႈၵိၼ်ၶျွတ်ႈဢဝ်ၵူၼ်းတင်းသဵင်ႈဢေႃႈ။ ၼိူဝ်ၸဝ်ႈဢၼ်သွၼ်မေႃပုၼ်ႁဝ်းၶႃႈၼၼ်ႉ ႁႂ်ႈလႆႈသုၵ်ႈသႂ်။ ယေႇသုၸဝ်ႈပဵၼ်ၸဝ်ႈၵိၼ်ၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈတွၼ်ႈမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ယေႇသုၸဝ်ႈၶၢမ်ႇတၢႆၼိူဝ်သဝ်ဝႃးမိုဝ်း ႁႂ်ႈလႆႈၵိၼ်ၶျွတ်ႈဢဝ်ၵူၼ်းတင်းသဵင်ႈဢေႃႈ။ ၼိူဝ်ၸဝ်ႈဢၼ်သွၼ်မေႃပုၼ်ႁဝ်းၶႃႈၼၼ်ႉ ႁႂ်ႈလႆႈသုၵ်ႈသႂ်။ ယေႇသုၸဝ်ႈပဵၼ်ၸဝ်ႈၵိၼ်ၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈတွၼ်ႈမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ယေႇသုၸဝ်ႈၶၢမ်ႇတၢႆၼိူဝ်သဝ်ဝႃးမိုဝ်း ႁႂ်ႈလႆႈၵိၼ်ၶျွတ်ႈဢဝ်ၵူၼ်းတင်းသဵင်ႈဢေႃႈ။ ၼိူဝ်ၸဝ်ႈဢၼ်သွၼ်မေႃပုၼ်ၵူၼ်းႁဝ်းၼၼ်ႉ ႁႂ်ႈလႆႈသုၵ်ႈသႂ်။ ယေႇသုၸဝ်ႈပဵၼ်ၸဝ်ႈၵိၼ်ၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈတွၼ်ႈမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ယေႇသုၸဝ်ႈပဵၼ်ၸဝ်ႈၵိၼ်ၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈတွၼ်ႈမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ႁဝ်းၶႃႈလႆႈထွမ်ႇလႆႈငိၼ်းမႃးၶႃႈယဝ်ႉၼေႃႈ လွင်ႈဢၼ်ဝႃႈ ၽြႃးၸဝ်ႈယေႇသု မၼ်းၸဝ်ႈ ၸႂ်ႉလူင်းမႃးမိူင်းၵူၼ်းသေလႄႈ မႃးၶၢမ်ႇတၢႆပုၼ်ႈသူၸဝ်ႈႁဝ်းၶႃႈ။ ပေႃးၸဝ်ႈယေႇသု မၼ်းၸဝ်ႈ ဢမ်ႇၶၢမ်ႇတၢႆဝႃႈၼႆၸိုင် ဢမ်ႇလႆႈၶႃႈႁိုဝ်။ မၼ်းၸဝ်ႈၵႄႇသႄႇၶျွတ်ႈဢဝ်ၵူၼ်းႁဝ်းၶႃႈၼႆႉ ၵွပ်ႈပိူဝ်ႈတၢင်းတၢႆမၼ်းၸဝ်ႈၼၼ်ႉလႄႈ ၵူၼ်းႁဝ်းၶႃႈလႆႈလွတ်ႈဢပျတ်ႈမိူင်းငရၢႆး ဢၼ်ဝႃႈၼၼ်ႉ တေပဵၼ်လႆႈၸိူင်ႉႁိုဝ်။ ၵွပ်ႈပိူဝ်ႈၸဝ်ႈယေႇသု မၼ်းၸဝ်ႈၶၢမ်ႇတၢင်းတၢႆလႄႈ ၵူၼ်းႁဝ်းၶႃႈလႆႈမင်ႇၵလႃႇၵျေးၸူး တီႈၽြႃးၸဝ်ႈယေႇသုၸိူင်ႉႁိုဝ် ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ထွမ်ႇဢဝ်ဢိတ်းၼိုင်ႈၶႃႈ။ ၼႂ်းပွတ်းတြႃး ၽြႃးၸဝ်ႈယေႇသု ၼႂ်းသမ်ႇမႃႇၵျၢမ်းလိၵ်ႈ မီးဝႆႉၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမႃႇ မၢႆ 5 ၶေႃႈ 6 တေႃႇ 11 ၼၼ်ႉ မီးဝႆႉဝႃႈ ၼႂ်းမိူဝ်ႈဢၼ်ႁဝ်းႁႅင်းဢူၼ်ႈယူႇၼၼ်ႉ ၸဝ်ႈၶရိၸ်ႈ ၶၢမ်ႇတၢင်းတၢႆပုၼ်ႈ ၶဝ်ၸိူဝ်းဢၼ်ဢမ်ႇတြႃးၼၼ်ႉ မိူဝ်ႈၶိင်ႇမၼ်းထုၵ်ႇၼၼ်ႉဢေႃႈ။ ၵေႃႉဢၼ်တၵ်းၶၢမ်ႇတၢင်းတၢႆပုၼ်ႈ ၵေႃႉဢၼ်သိုဝ်ႈတေႃႇၼၼ်ႉ ဢမ်ႇၸၢင်ႈပေႃးမီး။ ၵေႃႉဢၼ်ႁတ်းၶၢမ်ႇတၢင်းတၢႆပုၼ်ႈၵူၼ်းလီၼၼ်ႉ ၸၢင်ႈၶႄႉတၵ်းမီးယူႇဢေႃႈ။ ၼႂ်းလွင်ႈတၢင်းဢၼ်ၸဝ်ႈၶရိၸ်ႈ ၶၢမ်ႇတၢင်းတၢႆပုၼ်ႈႁဝ်း မိူဝ်ႈဢၼ်ႁဝ်းယင်းပဵၼ်ၶဝ်ၸိူဝ်းဢၼ်မီးဝူတ်ႈဢပျတ်ႈယူႇၼၼ်ႉလႄႈ ၽြႃးပဵၼ်ၸဝ်ႈ ၼႄပျႃးထၢင်ႇထၢင်ႇသႃးသႃး ၵႃႈတီႈႁဝ်း လွင်ႈတၢင်းဢၼ်မၼ်းၸဝ်ႈႁၵ်ႉႁဝ်းထၢၼ်ႇလႂ် ဢၼ်ဝႃႈၼၼ်ႉဢေႃႈ။ ပိူဝ်ႈၼႆလႄႈ တေႃႈလဵဝ်ၼႆႉ ႁဝ်းႁွတ်ႈထိုင်တၢင်းသိုဝ်ႈတေႃႇ ၵွပ်ႈပိူဝ်ႈလိူတ်ႈၸဝ်ႈယေႇသုယဝ်ႉလႄႈ ၵွပ်ႈပိူဝ်ႈၸဝ်ႈၼၼ်ႉ ႁဝ်းတၵ်းႁွတ်ႈထိုင်တၢင်းဢၼ်ၵႄႇသႄႇၶျွတ်ႈဢဝ်သေ ၵႃႈၼႂ်းတေႃးသၸႂ်မႆႈမၼ်းၸဝ်ႈၼၼ်ႉဢေႃႈ ဝႃႈၼႆ။ ႁဝ်းယိင်ႈၶႅၼ်း မီးတီႈဢၼ်မုင်ႈထႃႈမွင်းထႃႈဢေႃႈ။ လွင်ႈမၼ်းၸမ်ႉ ပိၵ်ႉသမ်ႉႁဝ်းပဵၼ်ရၢၼ်ႇသူႇသေၵေႃႈ ပေႃးႁဝ်းလႆႈၶၢမ်ႇမိၵ်ႉသႃႇႁႃႇယ တၢင်းဢၼ်ထုၵ်ႇၵၼ်တင်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈတၢင်းဢၼ်လုၵ်ႈၸဝ်ႈဢၼ်ပဵၼ်ၸဝ်ႈယေႇသု ၶၢမ်ႇတၢင်းတၢႆၼၼ်ႉၸိုင် ႁဝ်းႁဵတ်းမိၵ်ႉသႃႇႁႃႇယ တၢင်းဢၼ်ထုၵ်ႇၵၼ်ယဝ်ႉၸင်ႇ တၵ်းႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ် ၵွပ်ႈပိူဝ်ႈဢသၢၵ်ႈၸဝ်ႈၼၼ်ႉဢေႃႈ ဝႃႈၼႆ။ ႁဝ်းယိင်ႈၶႅၼ်းမီးတီႈမုင်ႈထႃႈမွင်းထႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး တေႃႈလဵဝ်ၼႆႉ ႁဝ်းၶၢမ်ႇမိၵ်ႉသႃႇႁႃႇယ တၢင်းဢၼ်ထုၵ်ႇၵၼ် ၵွပ်ႈပိူဝ်ႈၸဝ်ႈႁဝ်း ၸဝ်ႈယေႇသုၶရိၸ်ႈၼၼ်ႉယဝ်ႉၸင်ႇ မီးတၢင်းဢၼ်ဢုပ်ႇဝၢဝ်းသိူဝ်းပျေႃႇၼႂ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၸဝ်ႈၼၼ်ႉဢေႃႈ ဝႃႈၼႆၶႃႈ။ သမ်ႉမီးဝႆႉၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ဢေးၽႅတ်ႉ မၢႆ 2 ၶေႃႈ 13 တေႃႇ 16 ၼၼ်ႉဝႃႈ ပိၵ်ႉသမ်ႉ မိူဝ်ႈဢွၼ်ၼႆႉၼၼ်ႉ သူမီးတီႈဢၼ်ၵႆသေၵေႃႈ တေႃႈလဵဝ်ၼႆႉ သူမီးၼႂ်းၸဝ်ႈယေႇသုၶရိၸ်ႈလႄႈ ႁွတ်ႈမႃးတီႈဢၼ်ၸမ် ၵွပ်ႈပိူဝ်ႈလိူတ်ႈၸဝ်ႈယေႇသုၶရိၸ်ႈၼၼ်ႉယဝ်ႉ။ ပဵၼ်ၸိူင်ႉၼင်ႇႁိုဝ်ဝႃႈၼႆၸမ်ႉ ၸဝ်ႈၼၼ်ႉ ပဵၼ်လွင်ႈဢၼ်ႁႂ်ႈတၢင်းၽိတ်းႁဝ်းထၢတ်ႇယဵၼ်ၵႂႃႇဢေႃႈ။ ၵွပ်ႈပိူဝ်ႈဢၼ်မၼ်းၸဝ်ႈ ပႄႇပႅတ်ႈၵႃႈၼႂ်းတူဝ်ၶၼ်ႇထႃႇမၼ်းၸဝ်ႈ လွင်ႈတၢင်းဢၼ်ႁူမ်ႇဝႆႉတၢင်းၽိတ်း ဢၼ်ဝႃႈ ပိင်းၺၢပ်ႈတြႃး ဢၼ်ၸၢပ်ႈသႅင်ႇၵၼ်တင်း ၼႄးဢုပတေႇတင်းလၢႆၼၼ်ႉလႄႈ မၼ်းၸဝ်ႈၵိူၼ်ႇယႃႉပႅတ်ႈ လမ်းတမ်ႇတိူင်း ၽႃဢုတ်ႈ ၶိူင်ႈၵၢင်ဢၼ် ႁႄႉဢၼ်ၵၢင်ႉၼၼ်ႉလႄႈ ႁႂ်ႈၵူၼ်းသွင်မုၵ်ႉ ပဵၼ်မုၵ်ႉလဵဝ်ၵူၺ်းဢေႃႈ။ လွင်ႈမၼ်းၸမ်ႉ မၼ်းၸဝ်ႈႁႂ်ႈတၢင်းၽိတ်း တိတ်းယဵၼ်သေယဝ်ႉ လွင်ႈၼင်ႇႁိုဝ် တၵ်းလႆႈမႄးႁဵတ်း ႁႂ်ႈၵူၼ်းသွင်မုၵ်ႉ ပဵၼ်ၵူၼ်းဢၼ်မႂ်ႇ မုၵ်ႉလဵဝ် ၸိူဝ်းလဵဝ်ၵူၺ်း ဢိၵ်ႇတင်း ဢဝ်တၢင်းၽိတ်းတၢႆ ၵွပ်ႈပိူဝ်ႈသဝ်လၵ်းဝႃးမိုဝ်းၼၼ်ႉသေယဝ်ႉ လွင်ႈၼင်ႇႁိုဝ် တၵ်းႁႂ်ႈၶဝ်သွင်မုၵ်ႉ ဢၼ်ပဵၼ်မုၵ်ႉလဵဝ် ၸိူဝ်းလဵဝ်ၵၼ်ယဝ်ႉၼၼ်ႉ ႁဵတ်းမိၵ်ႉသႃႇယႃႉ တၢင်းဢၼ်ထုၵ်ႇၵၼ်တင်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈသဝ်လၵ်းဝႃးမိုဝ်းၼၼ်ႉဢေႃႈ ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်း လိၵ်ႈဢေႃးဝႃႇတ ရူဝ်းမ မၢႆ 3 ၶေႃႈ 24 တေႃႇ 26 ၼၼ်ႉၵေႃႈ မီးဝႆႉဝႃႈ ယင်းဢမ်ႇပၼ်ၵႃႈမၼ်းၶၼ်မၼ်းလႄႈ ႁဝ်းလႆႈႁွတ်ႈထိုင်တၢင်းဢၼ်သိုဝ်ႈတေႃႇ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈ ၼႂ်းတၢင်းဢၼ်ၸဝ်ႈယေႇသုၶရိၸ်ႈ ၵႄႇၶျွတ်ႈဢဝ်ၼၼ်ႉဢေႃႈ။ မၼ်းၸဝ်ႈၼၼ်ႉ ၽြႃးပဵၼ်ၸဝ်ႈၶၢၼ်းဝႆႉ ႁႂ်ႈလႆႈပဵၼ်လွင်ႈဢၼ်ၽႄႇဢပျတ်ႈ ၵွပ်ႈပိူဝ်ႈတၢင်းယုမ်ႇမၢတ်ႈ ၼႂ်းလိူတ်ႈမၼ်းၸဝ်ႈၼၼ်ႉဢေႃႈ။ လွင်ႈၼင်ႇႁိုဝ် တၵ်းႁႂ်ႈတြႃးတၢင်းသိုဝ်ႈတေႃႇၸဝ်ႈ ထၢင်ႇသႃးမႃး ၼႂ်းတၢင်းဢၼ်ယိူၼ်ႉၶၢမ်ႇလႄႈ ဢမ်ႇမၢတ်ႈဢမ်ႇတွင်း တုသရိူၵ်ႈဢပျတ်ႈ ဢၼ်ႁဝ်းႁဵတ်းၽိတ်းပူၼ်ႉမႃးယဝ်ႉၸိူဝ်းၼၼ်ႉ ၸိူဝ်ႉၼင်ႇႁိုဝ် တၵ်းႁႂ်ႈတြႃးတၢင်းသိုဝ်ႈတေႃႇၸဝ်ႈ ထၢင်ႇသႃးမႃး ၼႂ်းၶိင်ႇၵႃႇလတေႃႈလဵဝ်ၼႆႉၼၼ်ႉ မၼ်းၸဝ်ႈသိုဝ်ႈတေႃႇလႄႈ ႁႂ်ႈၶဝ်ၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈၼၼ်ႉၵေႃႈ သိုဝ်ႈတေႃႇဢေႃႈ ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတ ႁေႇပရႄး မၢႆ 1 ၶေႃႈ 3 ၼၼ်ႉၵေႃႈ မီးဝႆႉဝႃႈ လုၵ်ႈၸဝ်ႈၼၼ်ႉ ပဵၼ်သၢႆဢရွင်ႇမုၼ်ၽုင်းၸဝ်ႈ ဢိၵ်ႇတင်း ပုင်ႁၢင်ႈပၵတိၸဝ်ႈလႄႈ ပဵၼ်ၵေႃႉဢၼ်ဢဝ်တင်းဢမိင်ႉတူဝ်ၸဝ်ႈၵဝ်ႇ ဢၼ်ပျေႉၸုမ်ႇတင်းတၼ်းၶူဝ်းၼၼ်ႉ ထွၵ်ႇၵမ်ႉ လွင်ႈတၢင်းၵႃႇမိ တင်းသဵင်ႈတင်းလူင်ယူႇသေလႄႈ ဢဝ်တူဝ်ၸဝ်ႈၵဝ်ႇ ပႄႇၽဵဝ်ႈပႅတ်ႈ ဢပျတ်ႈတင်းလၢႆသေယဝ်ႉ ၼင်ႈယူႇၵႃႈတီႈၽၢႆႇၶႂႃ တၼ်းၶူဝ်းဢႃႇၼုၽေႃး ၵႃႈတီႈဢၼ်သုင်ပုၼ်ႉဢေႃႈ ဝႃႈၼႆၶႃႈ။ ၵႃႈၼႂ်းၵျၢမ်းဝတ်ႉထုတမၢၼ်ႇၸဝ်ႈ မၢႆ 5 ၶေႃႈ 30 တေႃႇ 31 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ ပူႇပေႃႈႁဝ်းၼၼ်ႉ ႁႂ်ႈၸဝ်ႈယေႇသု ဢၼ်သူဢဝ်တွၵ်ႇၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉ ဢဝ်တၢႆၼၼ်ႉ လုၵ်ႉၶိုၼ်းမႃးယဝ်ႉ။ ၸဝ်ႈၼၼ်ႉၸိုင် ၽြႃးပဵၼ်ၸဝ်ႈၶၢၼ်းဝႆႉ ၼႂ်းဢရႃႇၸဝ်ႈဢၼ်ဢုပ်ႉပိူင်ႇ ဢိၵ်ႇတင်းဢရႃႇၸဝ်ႈဢၼ်ၵႄႇၶျွတ်ႈဢဝ်ၼၼ်ႉလႄႈ ယုၵ်ႉယွင်ႈဝႆႉၵႃႈတီႈၽၢႆႇၶႂႃမၼ်းၸဝ်ႈ ႁႂ်ႈလႆႈပၼ်တြႃးတၢင်းဢၼ်ၶုၵ်းၸႂ်လႆႈမႆႈၸႂ် တင်းဢၶႂၢင်ႉဢၼ်ပွႆႇလွတ်ႈဢပျတ်ႈ ၵႃႈတီႈၵူၼ်းဢိသရေးတႃႉတင်းလၢႆၶႃႈယဝ်ႉ ဝႃႈၼႆၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 6 ၶေႃႈ 3 တေႃႇ 5 ၼၼ်ႉၵေႃႈ မီးဝႆႉဝႃႈ ၸွင်ႇသူဢမ်ႇႁူႉလွင်ႈဢၼ်ဝႃႈ ႁဝ်းၸိူဝ်းဢၼ်ၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇၸူမ်ၼမ်ႉ ၼႂ်းၸဝ်ႈယေႇသုၶရိၸ်ႈၼၼ်ႉ လႆႈၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၼႂ်းတၢင်းတၢႆမၼ်းၸဝ်ႈယဝ်ႉၼၼ်ႉႁိုဝ်။ ၵွပ်ႈႁွႆးၼႆႉလႄႈ ပိူဝ်ႈဢၼ်ႁဝ်းလႆႈၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၼႂ်းတၢင်းတၢႆမၼ်းၸဝ်ႈၼၼ်ႉ ႁဝ်းလႆႈၶၢမ်ႇတၢင်းဢၼ်သၢင်းၸူဝ်ႇလူၺ်ႈၵၼ်တင်းမၼ်းၸဝ်ႈဢေႃႈ။ လွင်ႈမၼ်းၸမ်ႉ ၸိူဝ်ႉၼင်ႇဢၼ်ၸဝ်ႈယေႇသုၶရိၸ်ႈ လုၵ်ႉၵႃႈတၢင်းတၢႆၶိုၼ်းလိပ်း ၵွပ်ႈပိူဝ်ႈၽုင်းတၼ်းၶူဝ်းပေႃႈၸဝ်ႈၽြႃးပဵၼ်ၸဝ်ႈၼၼ်ႉ ႁဝ်းၵေႃႈတေလႆႈပႆၵႃႈၼႂ်းဢသၢၵ်ႈဢၼ်မႂ်ႇဢေႃႈ။ ၼႄၼိူင်ႇၸမ်ႉ ပေႃးႁဝ်းပဵၼ်လူၺ်ႈၵၼ်တင်းမၼ်းၸဝ်ႈ ၼႂ်းတၢင်းတၢႆမၼ်းၸဝ်ႈၸိုင် ဢမၢၼ်ႇၶၼ်ပဵၼ် ႁဝ်းတၵ်းပဵၼ်လူၺ်ႈၵၼ်တင်းမၼ်းၸဝ်ႈ ၼႂ်းတၢင်းဢၼ်မၼ်းၸဝ်ႈ လုၵ်ႉၶိုၼ်းလိပ်းၼၼ်ႉယူႇဢေႃႈ ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 1 ၶေႃႈ 23 ၼၼ်ႉၵေႃႈ မီးဝႆႉဝႃႈ ႁဝ်းၸမ်ႉ ႁေႃးမွၵ်ႇလၢတ်ႈ လွင်ႈၸဝ်ႈယေႇသုၶရိၸ်ႈ ဢၼ်ၶၢမ်ႇတၢင်းတၢႆ ၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉဢေႃႈ။ လွင်ႈၼၼ်ႉၸမ်ႉ ပဵၼ်လွင်ႈဢၼ်တၵ်းတိူဝ်ႉမႅၼ်ႈလႄႈလူမ်ႉ တီႈၵူၼ်းယုတႃႉတင်းလၢႆဢေႃႈ။ ပဵၼ်တၢင်းဢၼ်ငိူဝ်ႈ တီႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆဢေႃႈ ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 5 ၶေႃႈ 1 တေႃႇ 21 ၼၼ်ႉၵေႃႈ မီးဝႆႉဝႃႈ ပိူဝ်ႈၼႆလႄႈ ႁဝ်းမီးတၢင်းယုမ်ႇမၢတ်ႈလႄႈ ႁွတ်ႈထိုင်တၢင်းသိုဝ်ႈတေႃႇသေယဝ်ႉ ၸမ်ၸႃးတၢင်းၼိမ် ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၸဝ်ႈႁဝ်း ၸဝ်ႈယေႇသုၶရိၸ်ႈၼၼ်ႉဢေႃႈ။ ၵွပ်ႈပိူဝ်ႈၸဝ်ႈၼၼ်ႉၵူၺ်းလႄႈ ႁဝ်းမီးတၢင်းယုမ်ႇမၢတ်ႈ ႁႂ်ႈလႆႈဢၶႂၢင်ႉ ဢၼ်ၸမ်ၸႃးၵျေးၸူးၸဝ်ႈ တီႈဢၼ်ႁဝ်းတႄႇယူႇၼၼ်ႉဢေႃႈ။ ၵွပ်ႈႁွႆးၼႆႉလႄႈ ႁဝ်းမုင်ႈထႃႈမွင်းထႃႈ မုၼ်ၽြႃးပဵၼ်ၸဝ်ႈလႄႈ ဢုပ်ႇဝၢဝ်းသိူဝ်းပျေႃႇဢေႃႈ။ လိူဝ်သေၼၼ်ႉဢမ်ႇၵႃး ႁဝ်းၶၢမ်ႇတုၵ်ႉၶတၢင်းၽၢၼ်လႄႈ ဢုပ်ႇဝၢဝ်းသိူဝ်းပျေႃႇဢေႃႈ။ လွင်ႈမၼ်းၸမ်ႉ တုၵ်ႉၶတၢင်းၽၢၼ်ၼၼ်ႉ ႁႂ်ႈတၢင်းဢၼ်ယိူၼ်ႉၶၢမ်ႇပဵၼ်မႃးဢေႃႈ။ တၢင်းဢၼ်ယိူၼ်ႉၶၢမ်ႇၵေႃႈ ႁႂ်ႈဢၵျၢင်ႉတၢင်းႁဵတ်းပဵၼ်မႃးဢေႃႈ။ ဢၵျၢင်ႉတၢင်းႁဵတ်းၵေႃႈ ႁႂ်ႈတၢင်းဢၼ်မုင်ႈထႃႈမွင်းထႃႈပဵၼ်မႃးဢေႃႈ။ တၢင်းဢၼ်မုင်ႈထႃႈမွင်းထႃႈၼၼ်ႉ ၵၢင်းလွတ်ႈတင်းတၢင်းဢၼ်လီဢူၵ်းလီဢၢႆဢေႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇႁိုဝ်ဝႃႈၼႆသမ်ႉ ဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်မၼ်းၸဝ်ႈပၼ်တီႈႁဝ်းၼၼ်ႉ ဢဝ်တင်းတၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈ သွၼ်းလေႃႁႂ်ႈႁူဝ်ၸႂ်ႁဝ်းယဝ်ႉ။ ၼႂ်းမိူဝ်ႈဢၼ်ႁဝ်းႁႅင်းဢူၼ်ႈယူႇၼၼ်ႉ ၸဝ်ႈယေႇသုၶရိၸ်ႈ ၶၢမ်ႇတၢင်းတၢႆပူၼ်ႉ ၶဝ်ၸိူဝ်းဢၼ်ဢမ်ႇတြႃး မိူဝ်ႈၶဵင်ႇမၼ်းထုၵ်ႇၼၼ်ႉဢေႃႈ။ ၵေႃႉဢၼ်တၵ်းၶၢမ်ႇတၢင်းတၢႆပူၼ်ႉ ၵေႃႉဢၼ်သိုဝ်ႈတေႃႇၼၼ်ႉ ဢမ်ႇၸၢင်ႈပေႃးမီး။ ၵေႃႉဢၼ်ႁတ်းၶၢမ်ႇတၢင်းတၢႆပူၼ်ႉၵူၼ်းလီၼၼ်ႉ ၸၢင်ႈၶႄႉတၵ်းမီးယူႇသေၵေႃႈ ၼႂ်းလွင်ႈတၢင်းဢၼ်ၸဝ်ႈယေႇသုၶရိၸ်ႈ ၶၢမ်ႇတၢင်းတၢႆပူၼ်ႉႁဝ်း မိူဝ်ႈဢၼ်ႁဝ်းယင်းပဵၼ်ၶဝ်ၸိူဝ်းဢၼ်မီးဝူတ်ႈဢပျတ်ႈယူႇၼၼ်ႉလႄႈ ၽြႃးပဵၼ်ၸဝ်ႈၼႄပျႃးထၢင်ႇထၢင်ႇသႃးသႃးၵႃႈတီႈႁဝ်း လွင်ႈတၢင်းဢၼ်မၼ်းၸဝ်ႈႁၵ်ႉႁဝ်းထၢၼ်ႇလႂ် ဢၼ်ဝႃႈၼၼ်ႉဢေႃႈ။ ပိူဝ်ႈၼႆလႄႈ တေႃႈလဵဝ်ၼႆႉ ႁဝ်းႁွတ်ႈထိုင်တၢင်းသိုဝ်ႈတေႃႇ ၵွပ်ႈပိူဝ်ႈလိူတ်ႈၸဝ်ႈယဝ်ႉၸင်ႇ ၵွပ်ႈပိူဝ်ႈၸဝ်ႈၼၼ်ႉ ႁဝ်းတၵ်းႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်သေၵေႃႈ ၼႂ်းတေႃးသၸႂ်မႆႈမၼ်းၸဝ်ႈၼၼ်ႉဢေႃႈ ဝႃႈၼႆ ႁဝ်းယဵင်ႈၶႅၼ်းမီးတီႈဢၼ်မုင်ႈထႃႈမွင်းထႃႈဢေႃႈ။ လွင်ႈမၼ်းၸမ်ႉ ပိၵ်ႉသမ်ႉႁဝ်းပဵၼ်ရၢၼ်ႇသူႇၽြႃးသေၵေႃႈ ပေႃးႁဝ်းလႆႈၶၢမ်ႇမိၵ်ႉသႁႃႇယ တၢင်းဢၼ်ထုၵ်ႇၵၼ်တင်းၽြႃးပဵၼ်ၸဝ်ႈၶိုၼ်း ၵွပ်ႈပိူဝ်ႈတၢင်းဢၼ်လုၵ်ႈမၼ်းၸဝ်ႈ ၸဝ်ႈယေႇသု ၶၢမ်ႇတၢင်းတၢႆၼၼ်ႉၸိုင် ႁဝ်းႁဵတ်းမိၵ်ႉသႁႃႇယ တၢင်းဢၼ်ထုၵ်ႇၵၼ်ယဝ်ႉသေလႄႈ တၵ်းႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ် ၵွပ်ႈပိူဝ်ႈဢသၢၵ်ႈၸဝ်ႈယေႇသုၼၼ်ႉဢေႃႈ ဝႃႈၼႆ ႁဝ်းယဵင်ႈၶႅၼ်းမီးတီႈဢၼ်မုင်ႈထႃႈမွင်းထႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး တေႃႈလဵဝ်ၼႆႉ ႁဝ်းၶၢမ်ႇမိၵ်ႉသႁႃႇယ တၢင်းဢၼ်ထုၵ်ႇၵၼ် ၵွပ်ႈပိူဝ်ႈၸဝ်ႈႁဝ်း ၸဝ်ႈယေႇသုၶရိၸ်ႈၼၼ်ႉယဝ်ႉၸင်ႇ မီးတၢင်းဢၼ်ဢုပ်ႇဝႃးသိူဝ်းပျေႃႇ ၼႂ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၸဝ်ႈၼၼ်ႉဢေႃႈ။ ၸိူဝ်ႉၼင်ႇဢၼ်ဢပျတ်ႈတြႃးၶဝ်ႈမႃးၼႂ်းလေႃးၵၼႆႉ ၵွပ်ႈပိူဝ်ႈၵူၼ်းၵေႃႉၼိုင်ႈၼၼ်ႉလႄႈ တြႃးတၢင်းတၢႆၵေႃႈ ၶဝ်ႈမႃးၼႂ်းလေႃးၵၼႆႉ ၵွပ်ႈပိူဝ်ႈဢပျတ်ႈတြႃးၵူၼ်းတင်းသဵင်ႈတင်းလူင် ၵွပ်ႈပိူဝ်ႈမီးဢပျတ်ႈလႄႈ ႁွတ်ႈထိုင်တၢင်းတၢႆၼၼ်ႉဢေႃႈ။ ၵူၺ်းၵႃႈ ၸူဝ်ႈဢမ်ႇပႆႇမီးပိင်းၺၢပ်ႇၼၼ်ႉ ဢမ်ႇမၢတ်ႈဢမ်ႇတွင်းဢပျတ်ႈဝႆႉ။ ၼႂ်းဝၼ်းၼၼ်ႉသေၵေႃႈ ၸႃႉၸဵမ်ပၢၼ်ၵူၼ်းငဝ်ႈၵမ်ႇၽႃႇ ဢႃႇတမ်ႇ တေႃႇထိုင်ႁွတ်ႈပၢၼ်မူဝ်းသေႇၼၼ်ႉ တြႃးတၢင်းတၢႆ လႆႈဢုပ်ႉပိူင်ႇၵႃႈၼိူဝ်ၵူၼ်းဢေႃႈ။ ၵေႃႉဢၼ်ဢမ်ႇၽိတ်းဢမ်ႇပိူင်ႈ မိူၼ်ၸိူင်ႉၼင်ႇဢၼ်ဢႃႇတမ်ႇၽိတ်းပိူင်ႈၼၼ်ႉၵေႃႈ လႆႈၶၢမ်ႇတြႃးတၢင်းတၢႆ ဢုပ်ႉပိူင်ႇယဝ်ႉဢေႃႈ။ ဢႃႇတမ်ႇၼၼ်ႉ ပဵၼ်ပုင်ႇပမႃႇ ၵေႃႉဢၼ်တၵ်းမႃးၵမ်းလိုၼ်းၼၼ်ႉဢေႃႈ။ ၼႂ်းဝၼ်းၼၼ်ႉသေၵေႃႈ သၽေႃးတၢင်းဢၼ်ၽိတ်းပိူင်ႈ တင်းသၽေႃးၵျေးၸူးၸဝ်ႈ ဢမ်ႇမိူၼ်ၵၼ်။ လွင်ႈမၼ်းၸမ်ႉ ၵွပ်ႈပိူဝ်ႈၵူၼ်းၵေႃႉၼိုင်ႈၽိတ်းပိူင်ႈၼၼ်ႉလႄႈ ၵူၼ်းၼမ်ၼႃႇ လႆႈႁွတ်ႈထိုင်တၢင်းတၢႆဢေႃႈ။ ၵွပ်ႈပိူဝ်ႈၵေႃႉၼိုင်ႈ ဢၼ်ပဵၼ်ၸဝ်ႈယေႇသုၼၼ်ႉလႄႈ ၵျေးၸူးၽြႃးပဵၼ်ၸဝ်ႈ တင်းဢၵျူဝ်းၵျေးၸူးမၼ်းၸဝ်ႈၼၼ်ႉ ယဵင်ႈၶႅၼ်းယႂ်ႇၼႃႇ ပျေႉၸုမ်ႇတဵမ်ဝႆႉ ပုၼ်ႈၵူၼ်းၼမ်ၼႃႇ တင်းသဵင်ႈတင်းမူတ်းဢေႃႈ။ လိူဝ်သေၼၼ်ႉ လွင်ႈတၢင်းဢၼ်ပဵၼ်မႃး ၵွပ်ႈပိူဝ်ႈၵူၼ်းၵေႃႉၼိုင်ႈၽိတ်းပိူင်ႈ ဢိၵ်ႇတင်းလွင်ႈသူးၵျေးၸူးမင်ႇၵလႃႇၽြႃးပဵၼ်ၸဝ်ႈ ၸိူဝ်းၼၼ်ႉ ဢမ်ႇမိူၼ်ၵၼ်။ လွင်ႈမၼ်းၸမ်ႉ ၼႂ်းလွင်ႈတၢင်းဢၼ်သီႇယၢင်ႇတြႃးၼၼ်ႉ ၵွပ်ႈပိူဝ်ႈဢပျတ်ႈဢၼ်ၼိုင်ႈလႄႈ တၵ်းလႆႈၶၢမ်ႇတၢမ်ႇ ဝႃႈၼႆ သီႇယၢင်ႇဝႆႉယဝ်ႉ။ ၼႂ်းလွင်ႈသူးၵျေးၸူးမင်ႇၵလႃႇၽြႃးပဵၼ်ၸဝ်ႈၸမ်ႉ မီးဢပျတ်ႈၼမ်ၼႃႇယူႇသေၵေႃႈယႃႇ ႁႂ်ႈလွတ်ႈတႃႉ ဝႃႈၼႆ သီႇယၢင်ႇဝႆႉယဝ်ႉ။ လိူဝ်သေၼၼ်ႉ ပေႃးတြႃးတၢင်းတၢႆ လႆႈဢုပ်ႉပိူင်ႇ ၵွပ်ႈပိူဝ်ႈၵူၼ်းၵေႃႉၼိုင်ႈၽိတ်းပိူင်ႈၼၼ်ႉ ဝႃႈၼႆၸိုင် ၵွပ်ႈပိူဝ်ႈၵေႃႉၼိုင်ႈ ဢၼ်ပဵၼ်ၸဝ်ႈယေႇသုၶရိၸ်ႈၼၼ်ႉ ၶဝ်ၸိူဝ်းဢၼ်လႆႈၶၢမ်ႇဢဝ်ၵျေးၸူးမၼ်းၸဝ်ႈ ၼမ်ၵိုၼ်းၼႃႇ ဢိၵ်ႇတင်းတၢင်းဢၼ်မၼ်းၸဝ်ႈသွင်ႇသႂ်ႇပၼ် ၼႂ်းတၢင်းဢၼ်သိုဝ်ႈတေႃႇၼၼ်ႉ ယဵင်ႈၶႅၼ်းလႆႈၸၢမ်ႇၸႃးၼႂ်းဢသၢၵ်ႈဢေႃႈ။ ပိူဝ်ႈၼႆလႄႈ ၸိူဝ်ႉၼင်ႇဢၼ်ၵူၼ်းတင်းသဵင်ႈတင်းလူင် ထူပ်းတၢင်းဢၼ်ၸီႇယၢင်ႇဢပျတ်ႈ ၵွပ်ႈပိူဝ်ႈတၢင်းဢၼ်ၵူၼ်းၵေႃႉၼိုင်ႈၽိတ်းပိူင်ႈၼၼ်ႉ ၵူၼ်းတင်းသဵင်ႈတင်းလူင် လႆႈဢၶႂၢင်ႉႁွတ်ႈထိုင် တၢင်းဢၼ်သိုဝ်ႈတေႃႇ ဢၼ်ၸပ်းသႅင်ႇၵၼ်တင်းဢသၢၵ်ႈၼၼ်ႉ ၵွပ်ႈပိူဝ်ႈတၢင်းသိုဝ်ႈတေႃႇၵေႃႉၼိုင်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ ၸိူဝ်ႉၼင်ႇဢၼ်ၵူၼ်းၼမ်ၼႃႇ လႆႈပဵၼ်ၵူၼ်းဢၼ်မီးဢပျတ်ႈ ၵွပ်ႈပိူဝ်ႈတၢင်းဢၼ်ၵူၼ်းၵေႃႉၼိုင်ႈ ဢၼ်ဢမ်ႇထွမ်ႇဢမ်ႇဢဝ်တြႃး ၵူၼ်းၼမ်ၼႃႇ တၵ်းလႆႈႁွတ်ႈထိုင်တၢင်းဢၼ်သိုဝ်ႈတေႃႇ ၵွပ်ႈပိူဝ်ႈၵေႃႉၼိုင်ႈ ဢၼ်ထွမ်ႇဢဝ်တြႃး။ လိူဝ်သေၼၼ်ႉ ပိင်းၺၢပ်ႈတြႃးၶဝ်ႈမႃးလႄႈ ဢပျတ်ႈဢၼ်ၽိတ်းပိူင်ႈၼၼ်ႉၵေႃႈ ယႂ်ႇမႃးၼမ်မႃးဢေႃႈ။ ၼႂ်းဝၼ်းၼၼ်ႉသေၵေႃႈ ၼႂ်းလွင်ႈဢၼ်ဢပျတ်ႈယႂ်ႇမႃးၼမ်မႃးၼၼ်ႉ ၵျေးၸူးၽြႃးပဵၼ်ၸဝ်ႈ ယဵင်ႈၶႅၼ်း ပျေႉၸုမ်ႇ ၼမ်ၵိုၼ်းၼႃႇဢေႃႈ။ ၸိူဝ်ႉၼင်ႇဢၼ် ဢပျတ်ႈတြႃး လႆႈဢုပ်ႉပိူင်ႇ ၼႂ်းတၢင်းတၢႆၼၼ်ႉ ၵျေးၸူးမဵတ်ႉတႃႇၽြႃး တၵ်းလႆႈဢုပ်ႉပိူင်ႇ ၼႂ်းတၢင်းဢၼ်သိုဝ်ႈတေႃႇလႄႈ လႆႈထႃႇဝရဢသၢၵ်ႈ ၵွပ်ႈပိူဝ်ႈၸဝ်ႈႁဝ်း ၸဝ်ႈယေႇသုၶရိၸ်ႈၼၼ်ႉဢေႃႈ ဝႃႈၼႆၶႃႈယဝ်ႉ။ ၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 4 ၶေႃႈ 25 ၼၼ်ႉဝႃႈ ၸဝ်ႈယေႇသု ၶၢမ်ႇတၢင်းဢၼ်ဢၢပ်ႇ ၵွပ်ႈပိူဝ်ႈဢပျတ်ႈႁဝ်းလႄႈ သမ်ႉလုၵ်ႉၶိုၼ်း ႁႂ်ႈလႆႈႁွတ်ႈထိုင် တၢင်းသိုဝ်ႈတေႃႇဢေႃႈ ဝႃႈၼႆၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵလႃႇတိ မၢႆ 3 ၶေႃႈ 13 ၼၼ်ႉၵေႃႈ မီးဝႆႉဝႃႈ မႅၼ်ႈၼင်ႇဢၼ်မႃးၼႂ်းၵျၢမ်းလိၵ်ႈလႄႈဝႃႈ ၵေႃႉဢၼ်လႆႈၶၢမ်ႇတၢင်းဢၼ်ႁွႆႈဢၼ်ၽႅၼ် ၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉ ပဵၼ်ၵေႃႉဢၼ်လႆႈၶၢမ်ႇတၢင်းဢၼ်ၵိၼ်ႇဢၼ်ဝႃႈဢေႃႈ ဝႃႈၼင်ႇၼႆၼၼ်ႉ ၸဝ်ႈယေႇသုၶရိၸ်ႈ လႆႈၶၢမ်ႇတၢင်းဢၼ်ၵိၼ်ႇဢၼ်ဝႃႈ ပုၼ်ႈႁဝ်းလႄႈ ထုတ်ႇဢဝ်ႁဝ်း ဢွၵ်ႇသေၵႃႈၼႂ်း တၢင်းဢၼ်ၵိၼ်ႇဢၼ်ဝႃႈ ပိင်းၺၢပ်ႈတြႃးၼၼ်ႉယဝ်ႉ ဝႃႈၼႆၶႃႈ။ ပီႈၼွင်ႉၶဝ်ဢိူၺ်း ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ ဢၼ်ႁဝ်းၶႃႈလႆႈထွမ်ႇလႆႈငိၼ်းၵႂႃႇၸိူဝ်းၼႆႉ တင်းသဵင်ႈတင်းမူတ်း ပဵၼ်တၢင်းဢၼ်လၢတ်ႈၼႄႁဝ်းၶႃႈဝႆႉဝႃႈ ၽြႃးၸဝ်ႈယေႇသု မၼ်းၸဝ်ႈ ၸွႆႈလူင်းမႃးမိူင်းၵူၼ်း ႁႂ်ႈလႆႈမႃးၶၢမ်ႇတုၵ်ႉၶ တၢင်းၸဵပ်းတၢင်းၽႅတ်ႇသႅပ်ႇ ႁႂ်ႈလႆႈမႃးၶၢမ်ႇတၢႆပုၼ်ႈသူၸဝ်ႈႁဝ်းၶႃႈၵႂႃႇ ၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉ ပဵၼ်ၵွပ်ႈပိူဝ်ႈ ၵျေးၸူးမဵတ်ႉတႃႇမၼ်းၸဝ်ႈ ပဵၼ်ၵွပ်ႈပိူဝ်ႈမၼ်းၸဝ်ႈ ႁၵ်ႉဢီးလူၵူၼ်းၼၼ်ႉၵူၺ်းၶႃႈ။ ပေႃးမၼ်းၸဝ်ႈဢမ်ႇၶၢမ်ႇတၢင်တူဝ်ပုၼ်ႈသူၸဝ်ႈႁဝ်းၶႃႈဝႃႈၼႆၸိုင် ႁဝ်းၶႃႈတေလႆႈၶၢမ်ႇႁင်းၵူၺ်းႁဝ်းၶႃႈၶႃႈယဝ်ႉ။ ပေႃးႁဝ်းၶႃႈတေလႆႈၶၢမ်ႇၸွမ်းၼင်ႇဝုတ်ႉဢပျတ်ႈၸဝ်ႈၵဝ်ႇဝႃႈၼႆၸိုင် ႁဝ်းၶႃႈၸိူဝ်းၼႆႉ တေလူႉတေသုမ်း တေတူၵ်းမိူင်းငရၢႆးၵူၺ်းၶႃႈ။ ၵူၺ်းၵႃႈ ၽြႃးၸဝ်ႈယေႇသု ၼင်ႇႁိုဝ်ႁဝ်းၶႃႈပေႃးတေဢမ်ႇလႆႈၶၢမ်ႇၼၼ်ႉၸိုင် မၼ်းၸဝ်ႈၸွႆႈလူင်းမႃးသေလႄႈ ၶၢမ်ႇတၢင်တူဝ်ပုၼ်ႈသူၸဝ်ႈႁဝ်းၶႃႈယူႇၶႃႈယဝ်ႉ။ ၵွပ်ႈပိူဝ်ႈမၼ်းၸဝ်ႈၶၢမ်ႇတၢင်တူဝ်ပုၼ်ႈသူၸဝ်ႈႁဝ်းၶႃႈလႄႈ ႁဝ်းၶႃႈလႆႈလွတ်ႈတၢမ်ႇၶႃႈယဝ်ႉဢေႃႈ။ ၼႆႉပဵၼ်တြႃးတၢင်းၵႄႇၶျွတ်ႈၽြႃးၸဝ်ႈယေႇသုၶႃႈယဝ်ႉ။ ပေႃးဝႃႈသူၸဝ်ႈႁဝ်းၶႃႈ ၽႂ်ၽႂ်သေဢမ်ႇဝႃႈ ပဵၵ်ႉသမ်ႉဝႃႈ မီးဝုတ်ႉဢပျတ်ႈ ဢပျတ်ႈၼမ်ၼႃႇသေတႃႉၵေႃႈ ပေႃးဝႃႈႁပ်ႉဢဝ်ၽြႃးၸဝ်ႈယေႇသု ဢၼ်မႃးၶၢမ်ႇပုၼ်ႈႁဝ်းၶႃႈဝႃႈၼႆၸိုင် ႁဝ်းၶႃႈတေလွတ်ႈလႄႈ ႁဝ်းၶႃႈတေလွတ်ႈဝုတ်ႉဢပျတ်ႈလႄႈ ႁဝ်းၶႃႈတေႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈ။ ဢွၼ်ၵၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသု ၽြႃးၸဝ်ႈမဵတ်ႉတႃႇ ၽြႃးၸဝ်ႈၵႄႇၶျွတ်ႈ ဢၼ်ၶၢမ်ႇဢဝ်ပုၼ်ႈႁဝ်းၶႃႈၼၼ်ႉလႄႈ ႁႂ်ႈႁဝ်းပီႈၼွင်ႉတႆးႁဝ်းၶႃႈၵူႈၵေႃႉ လွတ်ႈဝုတ်ႉဢပျတ်ႈသေလႄႈ ၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယေႇသုၸဝ်ႈၶၢမ်ႇတၢႆပုၼ်ႈႁဝ်း ႁႂ်ႈႁဝ်းၶႃႈၵတ်းယဵၼ်ၶျၢမ်းသႃႇ ၼႂ်းမိူင်းလေႃးၵႃႇ သတႃႇလူႇၶီႇၸႂ်။ ဢပျတ်ႈတၢႆတၢႆမိူင်းလႃႈ သင်ၵၼ်လႆႈထူပ်းၺႃး ႁူဝ်ယၢမ်းမဵတ်ႉတႃႇမၼ်းၸဝ်ႈ ႁဵတ်းႁႂ်ႈႁဝ်းၶႃႈလွတ်ႈယဝ်ႉ။ ယေႇသုၸဝ်ႈပဵၼ်ၸဝ်ႈၸွႆႈ ႁႂ်ႈႁဝ်း ၵတ်းယဵၼ်ၶျၢမ်းသႃႇၸႂ် ၼႂ်းမိူင်းၵၢင်ႁၢဝ် ယေႇသုၸဝ်ႈႁၵ်ႉဢီး ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။